ဢေႃႈၶႃႈ မႂ်ႇသုင်တူင်ႉတၵ်ႉ ၽူႈထွမ်ႇတူၺ်းႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း။ မိူဝ်ႈၼႆႉ ႁဝ်းၸဝ်ႈတေမႃးလူၶၢဝ်ႇ မိူင်းၽႃၵၢၼ်ႉ တီႈၽႅၼ်ႇလိၼ်လူမ်ႇၼၼ်ႉၼႆၶႃႈၼေႃႈ။ ဢၼ်ၶၢဝ်ႇမႃးတီႈ ၵေႃႇသိုဝ်ႇၶၢဝ်ႇ ဢေႇရႃႇဝတီႇၼၼ်ႉၼႆၵေႃႈ ပဵၼ်ၽၢၵ်ႈၽႃႇသႃႇဢင်းၵိတ်ႉၼႆၶႃႈ။ ၸွမ်းၼင်ႇၽႃႇသႃႇဢင်းၵိတ်ႉၼႆၵေႃႈ ႁဝ်းၸဝ်ႈၵေႃႈ တေႃႇတႄႉလႆႈၵၢၼ်ၵူၵ်းၵၢၼ်ၵၢၵ်ႈ ၸွမ်းပိူၼ်ႈသေလႄႈ လႆႈမေႃမႃး ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးဢပွတ်းဢပႅတ်ႈ ၼႄပေႃႈမႄႈဢွၵ်ႇ တၵႃႇသတ်ႉထႃးၶဝ်ၼႆၶႃႈ။ ဢဝ်ၸွမ်းၼင်ႇ ၼင်ႇႁိုဝ်လႄႈ မၼ်းတေဢမ်ႇႁႂ်ႈမၼ်းလိုမ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၽၢတ်ႇႁူဝ်ၶၢဝ်ႇဝႃႈ Landslide kills at least 126 at northern Myanmar Jade Mine ၼေႃႈ။ ၽႅၼ်ႇလိၼ်လူမ်ႇမိူင်ယုၵ်ႉ ဢမ်ႇၼၼ် ႁွင်ႉဝႃႈ ဝေႃႇသႅင်ၶဵဝ် ၶႃႈၵူၼ်းတၢႆ တီႈဢေႇသုတ်းမၼ်း 126 ၵေႃႉၼႆၶႃႈၼေႃႈ၊ 126 ၵေႃႉ ၽၢၵ်ႈၼိူဝ်မိူင်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် မိူင်ယုၵ်ႉ တီႈ ဝေႃႇသႅင်ၶဵဝ် တီႈပိူၼ်ႈၵေႃႈဢဝ်ၵူၼ်းတၢႆမႃးၼၼ်ႉၼႆၶႃႈၼေႃႈ။ A landslide in Hpakant Jade mining regions in Kachin State on Thursday has killed at least 126 prospectors ၼႃႇၼေႃႈ။ ၽႅၼ်ႇလိၼ်လူမ်ႇ ၼႂ်းၶဵတ်ႇၼႃႇ ၼႂ်းၶဵတ်ႇၼႆႉ တီႈဢွင်ႈတီႈပိူၼ်ႈႁဵတ်းၵၢၼ်သႅင်ၶဵဝ် ဝဵင်းၽႃၵၢၼ်ႉ ဝဵင်းၽႃၵၢၼ်ႉ မိူင်းၶၢင် မိူဝ်ႈဝၼ်းၽတ်းပူၼ်ႉမႃး လႆႈႁဵတ်းႁႂ်ႈၵူၼ်းတၢႆ တီႈဢေႇသုတ်းမၼ်း 126 ၵေႃႉၼႆတီႈၶႃႈ။ The incident occurs near a former jade mine at the Myanmar Tagaung Mining Company in Weika Village at about 8 a.m. on Thursday. တီႈဢၼ်ၵိူတ်ႇႁဵတ်ႇၵၢၼ်ၼၼ်ႉၵေႃႈ ၵိူတ်ႇၶိုၼ်ႈႁိမ်းၸမ် ဝေႃႇသႅင်ၶဵဝ်ၵဝ်ႇ တီႈၵုမ်ႇပၼီႇမျၢၼ်ႇမႃႇတၵွင်ႇ ၶုတ်းသႅင်ယူႇၼၼ်ႉ ၼႂ်းမူႇဝၢၼ်ႈ ဝေးၵႃႇ မွၵ်ႈၽွင်းယၢမ်း 8 မူင်းပၢႆၸဝ်ႉ မိူဝ်ႈဝၼ်းၽတ်းၼႆၶႃႈၼေႃႈ။ According to the witness about 30 meters of wet soil collapsed into the lake below, where water had filled a former pit. The landslide created a large wave that hit other slope ၼႃႇ။ ၸွမ်းၼင်ႇ ၽယၢၼ်း ဢမ်ႇၼၼ် ၵူၼ်းဢၼ်ယူႇၼႂ်းႁဵတ်ႇၵၢၼ်ၼၼ်ႉ လၢတ်ႈဝႃႈ ယုၵ်ႉယၵ်ႉၶီႈယိူဝ်ႈ ဢၼ်ပဵၼ်ၶီႈလိၼ်ၼၼ်ႉၶႃႈၼေႃႈ သုင်မွၵ်ႈၵႃႈ 30 မဵတ်ႉၼႃႇ 30 မီႇတႃႇၼၼ်ႉၶႃႈၼေႃႈ လႆၵူၼ်ႇလူင်း ၶဝ်ႈၵႂႃႇၼႂ်းၼွင် ပႃႈတႂ်ႈ တီႈမီးၼွင် တီႈမီးလုမ်ၵဝ်ႇ ဢၼ်တဵမ်ၼမ်ႉလူင်းၵႂႃႇသဵင်ႈၼၼ်ႉၼႆၶႃႈ။ ၽႅၼ်ႇလိၼ်လူမ်ႇၼၼ်ႉၵေႃႈ လႆႈႁဵတ်းပဵၼ်ၽင်ႇၽၢပ်ႇယႂ်ႇသေလႄႈ မႃးပတ်ႉဢဝ်ၶဝ်ၸၼ်ႉတူၵ်းၵႂႃႇၸွမ်းၼႆၶႃႈၼေႃႈ။ There are over 300 prospectors along the lake. The collapse created a huge wave, which knocked off worker and wet soil. Ko Tun Tun Oo, a prospector who witnessed the incident through the Irrawaddy ၶႃႈၼေႃႈ။ ပေႃးမီးၶဵဝ်ႈၼူၸိူင်ႉၼႆၶႃႈၼေႃႈ၊ ဢၼ်ၼႆႉႁွင်ႉၶဵဝ်ႈၼူၶႃႈၼႃႇ။ ပေႃးမီးၶဵဝ်ႈၼူၸိူင်ႉၼႆၼႆ လူဝ်ႇပိၼ်ႇတၢင်းၼွၵ်ႈမၼ်းဢွၼ်တၢင်းၼႃႇၶႃႈ။ ၵူဝ်ႇထုၼ်းထုၼ်းဢူးၼေႃႈ၊ လုင်းၵူဝ်ႇထုၼ်းထုၼ်းဢူး ၵူၼ်းႁႃသႅင် ၽူႈဢၼ်ယူႇၼႂ်းႁဵတ်ႇၵၢၼ် ၽူႈၵေႃႉယူႇၼႂ်းႁဵတ်ႇၵၢၼ် လၢတ်ႈၼႄတီႈဢေႇရဝတီႇဝႃႈ မီးၵူၼ်းသွၵ်ႈႁႃသႅင် မွၵ်ႈ 300 ပၼ်ၼိူဝ် ယူႇႁိမ်းၽင်ႇၼွင် ၽိူဝ်ႇလိၼ်ၵူၼ်ႇလူင်း ႁဵတ်းႁႂ်ႈပဵၼ်ၽင်ႇၽၢပ်ႇယႂ်ႇသေလႄႈ မႃးပတ်ႉဢဝ်တင်းၶီႈယိူဝ်ႈယုၵ်းယၵ်းလႄႈ တင်းၵူၼ်းႁဵတ်းၵၢၼ်ၸိူဝ်းၼၼ်ႉ လူမ်ႇလူင်းၵႂႃႇ ၼႆတီႈၶႃႈဢေႃႈ။ According to the rescue team, approximately 126 bodies have been exhumed and 31 others have survived with injury ၼေႃႈ။ ၸွမ်းၼင်ႇၸုမ်းၸွႆႈၽေးၼၼ်ႉလၢတ်ႈဝႃႈ လႆႈၶုတ်းဢဝ် ၶၢပ်ႈၵူၼ်းတၢႆ မွၵ်ႈၵႃႈ 126 ၵေႃႉ ၶိုၼ်ႈမႃး လႄႈ ၵူၼ်းတၢင်ႇၵေႃႉထႅင်ႈ 31 ၵေႃႉ ဢၼ်လႆႈလွတ်ႈၸီးဝိတ်ႉ ဢၼ်လွတ်ႈတၢင်းတၢႆလႄႈ ၺႃးတၢင်းမၢတ်ႇၸဵပ်း ၼႆၶႃႈၼေႃႈ။ A Hpakant firefighter who is leading the rescue team said, "We have found 126 bodies so far. We are still looking for others as we heard there are about 30 prospectors working there. It is raining heavily and getting dark, and we are afraid we might have to halt the rescue effort." ၼႃႇ ၵူၼ်းမီးတတ်းၽႃၵၢၼ်ႉ ၵေႃႉၼိုင်ႈလၢတ်ႈ ၵေႃႉၼိုင်ႈ ၽူႈဢွၼ်ႁူဝ် ၸုမ်းၸွႆႈၽေးၼေႃႈ လၢတ်ႈဝႃႈ ႁဝ်းၶႃႈ ၽွင်းမိူဝ်ႈလဵဝ် လႆႈၺႃးတူဝ်တၢႆ 126 ၵေႃႉ ႁဝ်းၶႃႈယင်းတိုၵ်ႉသွၵ်ႈႁႃယူႇ ၵူၼ်းဢၼ်တၢင်ႇၵေႃႉထႅင်ႈ လႄႈ ၸွမ်းၼင်ႇဢၼ်ႁဝ်းၶႃႈလႆႈယိၼ်းမႃးဝႃႈ မီးၵူၼ်းသွၵ်ႈႁႃသႅင် မွၵ်ႈၵႃႈ 300 ၵေႃႉ မွၵ်ႈၵႃႈ 300 ၵေႃႉ ႁဵတ်းၵၢၼ်ယူႇတီႈၼၼ်ႈ။ ၽူၼ်ၵေႃႈတူၵ်းႁႅင်းမႃးလႄႈ ၶမ်ႈၵေႃႈၶမ်ႈမႃးလွႆးလွႆး ႁဝ်းၶႃႈၵူဝ်ဝႃႈ ႁဝ်းၶႃႈတေၵိုတ်းလိုဝ်ႈ ၼႂ်းၵၢၼ်သွၵ်ႈႁႃႁၢဝ်ႈႁႅင်းၼႆၶႃႈ။ According to the residents and the authority, the Myanmar Tagaung mine halted operation in late June due to heavy rain after the order from the Myanmar Gems Enterprise to stop mining during the monsoon season ၶႃႈၼေႃႈ။ ၸွမ်းၼင်ႇၵူၼ်းဝၢၼ်ႈလႄႈ ၸဝ်ႈၼႃႈတီႈၶဝ်လၢတ်ႈဝႃႈ ၵွပ်ႈပိူဝ်ႈဝႃႈ ၾူၼ်တူၵ်းမႃး ၾူၼ်တူၵ်းႁႅင်းလႄႈ ၵုမ်ႇပၼီႇမျၢၼ်ႇမႃႇတၵွင်ႇ လႆႈၵိုတ်းႁဵတ်းၵၢၼ် ၼႂ်းပၢႆလိူၼ်ၸုၼ်ႇ ဝၢႆးလင်လႆႈႁပ်ႉၵမ်းသင်ႇတီႈ ဢၼ်မႃးတီႈ ၵေႃပွင်ၵၢၼ် ၵႅဝ်ႈသႅင် မိူင်းမၢၼ်ႈၼႃႇ ၵႅဝ်ႈသႅင်မျၢၼ်ႇမႃႇ ႁႂ်ႈၵိုတ်းလိုဝ်ႈႁဵတ်းၵၢၼ် ၼႂ်းဝူင်ႈၵၢင် ဢၼ်ပိူၼ်ႈႁွင်ႉဝႃႈ ฤดู ၼႃႇၼေႃႈ ฤดูมรสุม ၼႃႇ ၵႂၢမ်းထႆး ၼႂ်းၵႂၢမ်းတႆးၵေႃႈတေဝႃႈ ၼႂ်းၶၢဝ်းၾူၼ်တူၵ်းႁၢဝ်ႈႁႅင်းၼႆႉၼႃႇၶႃႈၼေႃႈ။ The enterprise, which is controlled by the Ministry of Natural Resources and Environment Conservation, ordered on June 26 all Hpakant and Longkhim mines to close until the end of September. ၸွမ်းၼင်ႇၵေႃပွင်ၵၢၼ်ၵႅဝ်ႈသႅင်မျၢၼ်ႇမႃႇၼၼ်ႉၵေႃႈ ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၼႃႇ ႁွင်ႈၵၢၼ်ၼႆႉၶိုဝ်း ၵြသူင်းၼႃႇ ႁွင်ႈၵၢၼ် ထိင်းသိမ်းၼႆၶႃႈၼေႃႈ ထိင်းသိမ်း ၶူဝ်းၶွင်သၽႃႇဝလႄႈ သိင်ႇဝႅတ်ႉလွမ်ႉ လႆႈဢွၵ်ႇၶမ်းသင်ႇ မိူဝ်ႈဝၼ်းထီႉ 26 လိူၼ်ၸုၼ်ႇ ႁႂ်ႈၽႃၵၢၼ်ႉတင်း ႁႂ်ႈဝေႃႇသႅင် ၼႂ်းမိူင်းၼႆႉၼႃႇ ႁႂ်ႈမိူင်းတင်းမူတ်း ႁႂ်ႈမိူင်းတင်းမူတ်း ၶွင်ၽႃၵၢၼ်ႉလႄႈ လူင်ၶိၼ်း ႁႂ်ႈၵိုတ်းလိုဝ်ႈတေႃႇထိုင် သဵင်ႈလိူၼ်သႅပ်ႇထႅမ်ႇပႃႇ ၼႆတီႈၶႃႈ။ ဢေႃႈၶႃႈ ၵႂၢမ်းဢင်းၵိတ်ႉႁဝ်းၵေႃႈ သဵင်ႈၵႂႃႇယဝ်ႉၶႃႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။